ဢမ်ႇၶႂ်ႈႁႂ်ႈၸိုဝ်ႈတႆးၼဝ်ႈ တၵ်းလႆႈမေႃယုၵ်ႉမုၼ်းၼမ်ႉၵတ်ႉတူဝ်ၸဝ်ႈၵဝ်ႇလႄႈ သၢင်ႈပိုၼ်းလီ။ ၽွင်းငဝ်းလၢႆးဝၢၼ်ႈမိူင်းၼႆႉ ၸိုင်ႈတႆးတိုၵ်ႉသုၵ်ႉၸွမ်းၵၢၼ်သိုၵ်းၵၢၼ်သိူဝ်ယူႇၼႆႉ ၵူၼ်းမိူင်းတႆးၸိူဝ်းယၢၼ်ၵႆႁိူၼ်းသေ တူၵ်းယူႇၼႂ်းမိူင်းပိူၼ်ႈၵေႃႈ လႆႈၼႃႈလဵၵ်ႉတႃၼွႆႉ ဢမ်ႇလႆႈယူႇသႃႇ ၵႂႃႇတၢင်းလႂ်ၵေႃႈ လႆႈၵူဝ်လႆႈႁႄ။ ၵူၼ်းမိူင်းတႆးပၢႆႈၶဝ်ႈမိူင်းထႆး ၼပ်ႉႁူဝ်သိပ်းသႅၼ်ပၢႆယဝ်ႉပၢႆထႅင်ႈၵေႃႈ ပႆႇထိုင်တီႈၵတ်းယဵၼ်လႆႈ။ တႃႇၵူၼ်းၸိူဝ်းပွင်ပဵၼ်လႆႈတႄႉ ငဝ်းလၢႆးပၼ်မႃးၸိူင်ႉႁိုဝ်ၵေႃႈ ၶၢမ်ႈပူၼ်ႉယူႇၵႂႃႇလႆႈၵူႈဝၼ်းဝၼ်းယူႇသေတႃႉ ၵူၼ်းၸိူဝ်းႁႃၸဝ်ႉၵိၼ်ၶမ်ႈ လူဝ်ႇလဵင်ႉလူတူၺ်းထိုင်ၼႃႈႁိူၼ်းတႄႉ ၵိၼ်းၸႂ်ႁႅင်းဝႆႉ လိူဝ်သေလႆႈမႆႈၸႂ် တႃႇယူႇတႃႇၵိၼ် တႃႇဝတ်းတႃႇဝႆႉယဝ်ႉ သမ်ႉလႆႈယူႇယၢပ်ႇၼႂ်းၶႄႇပိူၼ်ႈထႅင်ႈ။ ယွၼ်ႉမီးၵူၼ်းၼုမ်ႇတႆး ၸိူဝ်းၽွတ်ႈပဵၼ်မူႇပဵၼ်ၸုမ်း လႄႇႁႃၵေႃႇၵၢၼ်ႁၢႆႉ ယိပ်းမိတ်ႈယိပ်းလႅဝ်းသေ ၽိတ်းမေႃးၶႃႈႁႅမ်ၵၼ် ၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ။ ထိုင်တီႈၸဝ်ႈႁိူၼ်းၵႂႃႇလၢတ်ႈတီႈၸဝ်ႈၼႃႈတီႈၽၢႆႇၵုမ်းဝၢၼ်ႈမိူင်း လိုပ်ႈလမ်းၵႂၢတ်ႇလၢင်ႉၽဵဝ်ႈတီႈ ပေႃးထိုင်ၶၵ်ႉတွၼ်ႈၼႆႉမႃး ဢၼ်တုမ်ႉတိူဝ်ႉၼႆႉ ဢမ်ႇၸႂ်ႈၸုမ်းၵူၼ်းၼုမ်ႇတႆး ဢၼ်သၢင်ႈလွင်ႈလိူတ်ႇမႆႈၵူၺ်း။ ၵူၼ်းၸိူဝ်းႁႃၸဝ်ႉၵိၼ်ၶမ်ႈ ယူႇႁင်းၵူၺ်း ၵတ်းၵတ်းယဵၼ်ယဵၼ်ၵေႃႈ တုမ်ႉတိူဝ်ႉလိူတ်ႇမႆႈပႃးၸွမ်း။ မိူၼ်ၼင်ႇၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၼႆႉ ၵူၼ်းၼုမ်ႇတႆးဝၢႆးလုၼ်ႈ ၵႆႉၶႃႈၽိတ်းၵၼ် ႁဵတ်းႁႂ်ႈၵူၼ်းၸၢဝ်းၶိူဝ်းတႆး ၸိူဝ်းဢမ်ႇၵဵဝ်ႇၶွင်ႈသင်ၸွမ်း လိူတ်ႇမႆႈၸွမ်း။ ၼႂ်းႁူဝ်လိူၼ်မၢတ်ႉၶျ် ပီ 2025 ၼႆႉၵူၺ်း ၸုမ်းၵူၼ်းၼုမ်ႇတႆး ႁႅင်းၵူၼ်းၸဵတ်းပႅတ်ႇၵေႃႉ လမ်းၸၢင်ႈထုပ်ႉပေႃႉၵူၼ်းထႆးၵေႃႉၼိုင်ႈ ထိုင်တီႈတၢႆၵႂႃႇ တီႈၽၵ်းတူၵဵင်းမႂ်ႇ။ လွင်ႈၼႆႉ တုမ်ႉတိူဝ်ႉပႃးႁႅင်းၵၢၼ်ယၢၼ်မိူင်း ၸိူဝ်းမီးၼႂ်းၸႄႈတွၼ်ႈၵဵင်းမႂ်ႇၵူႈၵေႃႉ ၵႂႃႇလႂ်ပႆလႂ်ၵေႃႈ ၵူၼ်းပိုၼ်ႉတီႈ ပေႃးသီႇၵႄႇႁႄတႃ ထၢင်ႇလဵၵ်ႉလူမဝ် လၢတ်ႈၸႃသႄႉသွမ်း ယဵပ်ႇယမ် သမ်ႉပေႃးႁဵတ်းၵၢၼ်ယၢပ်ႇၽိုတ်ႇ။ ၸဵမ်မိူဝ်ႈႁူပ်ႉႁူႉၶၢဝ်ႇၼႆႉသေယဝ်ႉၵေႃႈ ၵူၼ်းမိူင်းထႆးပတ်းပိုၼ်ႉ မီးၸႂ်ဢိမ်ႇမိူဝ်ႇ ၵူၼ်းမိူင်းတႆး ၵူၼ်းမိူင်းမၢၼ်ႈမႃး ပႃၼဝ်ႈတူဝ်ၼိုင်ႈၵေႃႈ မဵၼ်တၢင်းသႃႉယဝ်ႉၼႆ ၽူႈတူင်ႉၼိုင် ၼႂ်းတူင်ႇၵူၼ်းၵဵင်းမႂ်ႇၵေႃႉၼိုင်ႈလၢတ်ႈ။ ဢိင်ၼိူဝ်လွင်ႈၼႆႉ ၼင်ႇႁိုဝ်ၵူၼ်းၼုမ်ႇတႆး သမ်ႉပေႃးတေဢမ်ႇသၢင်ႈပၼ်ႁႃ ၼင်ႇႁိုဝ်တေဢမ်ႇၵေႃႇၵၢၼ်ႁၢႆႉၼႆႉ ထုၵ်ႇလီလႆႈႁဵတ်းၸိူင်ႉႁိုဝ် သဵင်ၵၢင်ၸႂ်ၵူၼ်းၼုမ်ႇ ၽူႈမီးတၢင်းၶတ်းၸႂ် ႁႃတၢင်းၶိုၼ်ႈယႂ်ႇၶဝ် လၢတ်ႈၼႄၼင်ႇၼႆ။ ယူႇလႂ်ၵေႃႈ ႁႂ်ႈမေႃယွၼ်ႇယွမ်းၶဝ်ႈႁႃၵၼ် ၸင်ႇလႆႈၵတ်းယဵၼ်။ ဢၼ်ၵူၼ်းၼုမ်ႇတႆးၽိတ်းၵၼ်ၼၼ်ႉ ၶဝ်မီးလိူင်ႈသင်ၵၼ်တႄႉတႄႉဢမ်ႇႁူႉ ယွၼ်ႉဝႃႈႁဝ်းၵေႃႈဢမ်ႇလႆႈၵႂႃႇယူႇၼႂ်းတူင်ႇဝူင်းၼၼ်ႉ။ ၵူၺ်းၵႃႈ ထႆးၶဝ်တႄႉၵေႃႈလၢတ်ႈဝႃႈ ပဵၼ်ၵူၼ်းတႆးၵေႃႉႁဵတ်းၼႆၼၼ်ႉၼႃႇၼေႃႈ။ ၸိူဝ်းၼႄးပႃးတင်းၸိူဝ်ႉတင်းၶိူဝ်းၵေႃႈမီး ၶဝ်တိုၼ်းၼႄးဝႃႈ ၵူၼ်းတႆးႁဝ်းၵႂႃႇႁဵတ်းႁၢႆႉၶဝ်ၼႆၼၼ်ႉၶႃႈယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၸွင်ႇႁဝ်းၶႃႈယူႇယၢပ်ႇႁႃႉၼႆတႄႉၵေႃႈ ယွၼ်ႉႁဝ်းမႃးႁဵတ်းလႄႈ ႁႂ်ႈပေႃးတုမ်ႉတိူဝ်ႉတႄႉ ဢမ်ႇမီးယႂ်ႇလူင်ၼင်ႇၵဝ်ႇ။ ၵူၺ်းၵႃႈ ဢၼ်တုမ်ႉတိူဝ်ႉတႄႉၵေႃႈ ၸိုဝ်ႈသဵင်တႆးႁဝ်း ပိူၼ်ႈဝႃႈႁင်းတႆးႁဝ်းၼႆၼၼ်ႉၵူၺ်းၶႃႈယဝ်ႉ။ ၸဵမ်ပိုင်းၵေႃႈ ထႆးၼၼ်ႉ မၼ်းဢမ်ႇပေႃးၵျိူၵ်ႈမၢၼ်ႈယူႇယဝ်ႉ။ ယွၼ်ႉၼၼ် ပေႃးဝႃႈၵူၼ်းမိူင်းႁူမ်ႈတုမ်မၢၼ်ႈ ႁဵတ်းသင်ၽိတ်းၵေႃႈ တေပဵၼ်တီႈၶဝ်သႄႉသွမ်းယူႇယဝ်ႉၶႃႈ။ တၢင်းႁၼ်ထိုင်ၶႃႈတႄႉၵေႃႈ မိူဝ်ႈလဵဝ်ႁဝ်းမႃးယူႇမိူင်းပိူၼ်ႈၼႆႉ ဢမ်ႇၸႂ်ႈဝႃႈၵျေႃႇၼႃႇလႄႈမႃး။ ပေႃးမိူၼ်ႁဝ်းၼႆႉ ၶႂ်ႈလႆႈပၢႆးပိင်ႇၺႃႇလႄႈမႃး ၵမ်ႈၽွင်ႈၵေႃႈ ယွၼ်ႉမိူင်းႁဝ်းႁဵတ်းၵၢၼ်ယၢပ်ႇလႄႈၸင်ႇမႃး။ တီႈတႄႉမၼ်း ႁဝ်းမႃးတူၵ်းမိူင်းပိူၼ်ႈ မၢင်လွင်ႈလွင်ႈၵေႃႈ ႁႂ်ႈမီးၸႂ်ယဵၼ်ၵၼ်ၽွင်ႈ ယွၼ်ႇယွမ်းၽွင်ႈ ဢမ်ႇၸႂ်ႈဝႃႈ ၶႂ်ႈလၢတ်ႈသင်ၵေႃႈလၢတ်ႈ ၶႂ်ႈႁဵတ်းသင်ၵေႃႈႁဵတ်း။ ပေႃးႁဝ်းၵေႃႇၵၢၼ်ႁၢႆႉသေလွင်ႈလွင်ႈၵေႃႈ ဢမ်ႇၸႂ်ႈဝႃႈတေယဝ်ႉတီႈႁဝ်းၵေႃႉလဵဝ်ၵူၺ်း တိူဝ်ႉပႃးၵၼ်တင်းၼမ်ယဝ်ႉ။ တႆးၽိတ်းၵၼ် ၸိုဝ်ႈတႆးလူႉ ၵူၼ်းမိူင်းတႆးႁႃႁဵတ်းၵၢၼ်ယၢပ်ႇ။ ပေႃးဝႃႈၵူၼ်းၼုမ်ႇႁဝ်းၵႂႃႇၽိတ်းပိူၼ်ႈႁဵတ်းၼၼ် ႁဝ်းၶႃႈၸိူဝ်းပဵၼ်ႁႅင်းၵၢၼ် ၵႂႃႇယိုၼ်ႈယွၼ်းႁဵတ်းၵၢၼ်ပိူၼ်ႈယၢပ်ႇ။ ပေႃးႁဝ်းၵႂႃႇတႃႇပႆတၢင်းလႂ်ၵေႃႈ ပိူၼ်ႈတေတူၺ်းႁဝ်းဢမ်ႇလီ။ မိူၼ်ႁဝ်းၼႆႉပဵၼ်ၵူၼ်းႁၢႆႉၵူၼ်းမိူၵ်ႈဝႆႉ ၼင်ႇႁိုဝ်တေဢမ်ႇပဵၼ်ၼၼ် ႁဝ်းလူဝ်ႇတင်ႈၸုမ်းသေ ပၼ်ၽၢင်ႉၵၼ်ၼႂ်းဢွၼ်ႇလၢႆး ၼင်ႇႁိုဝ်တေႁူႉပၵ်းပိူင်လွင်ႈယူႇသဝ်းၵိၼ်သၢင်ႈမိူင်းပိူၼ်ႈၵေႃႈ ႁဝ်းလူဝ်ႇမေႃသျႄးပၼ်ၵၼ်။ သင်ဝႃႈမီးပေႃႈမႄႈပီႈၼွင်ႉၼႆၵေႃႈ ၸွႆႈသင်ႇသွၼ်လုၵ်ႈလၢင်း ႁင်းၽႂ်ႁင်းမၼ်း ၸိူင်ႉၼႆတေလီဢေႃႈ။ ပေႃးတႆးၽိတ်းၵေႃႉၼိုင်ႈၵေႃႈ ပိူၼ်ႈႁၼ်ၽိတ်းတင်းၶိူဝ်း။ ပေႃးၵူၼ်းၼုမ်ႇတႆးႁဝ်းၽိတ်းၵၼ်မႃး ၵေႃႇၵၢၼ်ႁၢႆႉမႃးၼႆ ပိူၼ်ႈပၵ်းတႃပႂ်ႉတူၺ်းႁဝ်းတင်းၶိူဝ်းဢေႃႈ။ ပေႃးႁဵတ်းၽိတ်းၵေႃႈ ပိူၼ်ႈဢမ်ႇလႆႈဝႃႈ ၵူၼ်းၼုမ်ႇႁႃႉ ၵူၼ်းထဝ်ႈႁႃႉၼႆၵူၺ်း။ သရေႇၼႃႈတႃတႆးႁဝ်းၵေႃႈ တိူဝ်ႉတင်းၶိူဝ်း ယဝ်ႉၵေႃႈ တေႁဵတ်းႁႂ်ႈၵူၼ်းဢၼ်မီးၼႂ်းမိူင်းထႆးၼႆႉ ယူႇယၢပ်ႇ တေႁႃၵိၼ်လဵင်ႉတွင်ႉယၢပ်ႇ ပိူၼ်ႈတေတူၺ်းႁဝ်းမိူၼ်ၵူၼ်းဢမ်ႇလႆႈလွင်ႈ မိူၼ်ၵူၼ်းႁၢႆႉ။ မိူဝ်ႈၵွၼ်ႇၼႆႉ ပိူၼ်ႈၵႆႉဝႃႈ ၵူၼ်းတႆးလႄႈၵူၼ်းထႆးၼႆႉ ႁဝ်းဢမ်ႇယၢမ်ႈၽိတ်းၵၼ် ႁဝ်းပဵၼ်ဢူၺ်းလီၵၼ်မႃးတႃႇသေႇၼႆၸိူဝ်းၼႆႉ။ မိူဝ်ႈလဵဝ်တႄႉ ပိူၼ်ႈဢမ်ႇႁၼ်ၸိူင်ႉၼၼ်ယဝ်ႉၶႃႈ။ ၵူၼ်းၼုမ်ႇတႆးဢၼ်ၵတ်ႉၵတ်ႉ ဢၼ်လီလီၵေႃႈမီးတင်းၼမ် ၵူၺ်းၵႃႈပိူၼ်ႈသမ်ႉႁၼ်ဢမ်ႇလီပႅတ်ႈ ႁဵတ်းၼႆၵေႃႈမီးဢေႃႈ။ ယွၼ်ႉၵူၼ်းၵေႃႇၵၢၼ်ႁၢႆႉၸိူဝ်းၼၼ်ႉ ႁဝ်းယူႇမိူင်းပိူၼ်ႈၼႆႉ ႁဝ်းတေသင်ႇတေသွၼ်ၵၼ်ၵေႃႈယၢပ်ႇ။ ပိူင်လူင်မၼ်းတႄႉ ယူႇတီႈၽူႈၵွၼ်းၼႃႈႁိူၼ်းၶဝ် လီသင်ႇသွၼ်ပွၼ်ႈပၼ်ၵူၼ်းၼုမ်ႇ လုၵ်ႈဢွၼ်ႇၵူႈၵေႃႉ ႁႂ်ႈမေႃယူႇမေႃၵိၼ်ၼႂ်းမိူင်းပိူၼ်ႈ။ ၵူၼ်းၼုမ်ႇၼႆႉ ပေႃးယုမ်ႇယမ်တူဝ်ၵဝ်ႇပူၼ်ႉတီႈလိူဝ်ႁႅင်းၵေႃႈ ၸၢင်ႈပႆတၢင်းၽိတ်း။ ၵူၼ်းၼုမ်ႇၼႆႉ ပိူင်လူင်မၼ်းတႄႉ ယူႇတီႈပေႃႈမႄႈဢေႃႈ။ ပေႃႈမႄႈလုၵ်ႈဢွၼ်ႇၼႆႉ ႁဵတ်းႁိုဝ်လုမ်းလႃးမႃး ယဝ်ႉၵေႃႈ ၸွင်ႇၶဝ်လႆႈယူႇၸွမ်းပေႃႈမႄႈႁႃႉ ဢမ်ႇလႆႈယူႇႁႃႉၼႆၸိူဝ်းၼႆႉ။ ယဝ်ႉၵေႃႈ ဢိင်ၼိူဝ်ၶဝ်ယႂ်ႇမႃးၼႂ်းတူင်ႇဝူင်းၵူၼ်းၸိူင်ႉႁိုဝ်။ သင်ဝႃႈၶဝ်ယႂ်ႇမႃးၸွမ်းတူင်ႇဝူင်းၵူၼ်းဢၼ်ၽိတ်း ႁဵတ်းၽိတ်းၵေႃႈ ၶဝ်ၵေႃႈတေၸၢင်ႈမေႃႁဵတ်းၽိတ်းၸွမ်း၊ သင်ဝႃႈတွင်ႇဝူင်းၵူၼ်းၶဝ်လီ ၶဝ်ၵေႃႈတေလီၸွမ်း၊ သင်ဝႃႈလႆႈၶိုၼ်ႈႁူင်းႁဵၼ်းၵေႃႈ သမ်ႉဢမ်ႇသင် ၶဝ်လႆႈမီးတိုဝ်ႉတၢင်းႁဵၼ်း သွၼ်ဢဝ်လွင်ႈလီၵႂႃႇယူႇ။ တႃႇတေႁဵတ်းႁႂ်ႈၵူၼ်းၼုမ်ႇမီးပၢႆးဝူၼ်ႉလီႁဵတ်းလီတႄႉ ငဝ်းလူင်မၼ်းသမ်ႉပဵၼ်ပေႃႈမႄႈ ယဝ်ႉၵေႃႈ တူင်ႇဝူင်းၵူၼ်းၶဝ်ၵႂႃႇယူႇဢိူမ်ႈ။ ပေႃးပၼ်ႁႅင်းၵၼ် ႁဵတ်းလွင်ႈဢမ်ႇလီၵေႃႈ ယိင်ႈၶႅၼ်းတေႁၢႆႉၵႂႃႇတိၵ်းတိၵ်း။ ၵူၼ်းၼုမ်ႇၼႆႉပဵၼ်ၵူၼ်းၵျိူၵ်ႈယွင်ႈ ပေႃးယွင်ႈဢမ်ႇမႅၼ်ႈလၢႆးမၼ်းၵေႃႈ ၸၢင်ႈႁဵတ်းႁႂ်ႈၶဝ်ပႆတၢင်းၽိတ်း။ ပႃၼဝ်ႈတူဝ်ၼိုင်ႈ ယႃႇႁႂ်ႈၼဝ်ႈတၢင်းၵူၺ်း။ ပိုင်ႈဢိင်ယူႇမိူင်းပိူၼ်ႈၼႆႉ ပႃၼဝ်ႈတူဝ်ၼိုင်ႈ ယႃႇႁႂ်ႈၼဝ်ႈတၢင်းၵူၺ်း ယႃႇပေၵႂႃႇၵေႃႇၵၢၼ်ႁၢႆႉၸႃႉႁဵတ်းၼႆတိၵ်းတိၵ်း။ မိူဝ်ႈလဵဝ် လွင်ႈဝၼ်းလွင်ႈဝႂ်ၵေႃႈ ဢမ်ႇတဵမ်ထူၼ်ႈ ယူႇယၢပ်ႇႁင်းၽႂ်ႁင်းမၼ်း ႁႅင်းၵၢၼ်ၵေႃႈ မၼ်းယူႇယၢပ်ႇၵၼ်ၼႃႇ။ ႁဝ်းႁႃးၼင်ႇၵၼ်ၵေႃႈ ပေႃးၶၢၼ်ၸႂ်ၼႆယဝ်ႉ။ ၸိူဝ်းပဵၼ်ပေႃႈမႄႈၵူၼ်းၼုမ်ႇၼႆၵေႃႈ ႁႂ်ႈသွင်ႇသွၼ်ပွၼ်ႈပၼ်လီလီ ဢမ်ႇၼၼ်ၵေႃႈ ဢဝ်လွင်ႈယၢပ်ႇၽိုတ်ႇ လွင်ႈဝၼ်းလွင်ႈဝႂ်ၼႆႉသေ သင်ႇသွၼ်ပၼ်။ ၶၢဝ်းၼႆႉၵေႃႈ ပွႆးၵေႃႈသမ်ႉလိူင်ႇသေ ၵူဝ်ၵႂႃႇၽိတ်းၵၼ်ၼႂ်းပွႆး။ ၵူၼ်းၼုမ်ႇမၢင်ၸိူဝ်း ၽိတ်းၵၼ်ပွႆးၼိုင်ႈ ၵႂႃႇတွပ်ႇတႅၼ်းၵၼ်ၶိုၼ်းထႅင်ႈပွႆးၼိုင်ႈသေ ၵေႃႇၵၢၼ်ႁၢႆႉ တွပ်ႇၵၼ်ၵႂႃႇတွပ်ႇၵၼ်မႃး ဢမ်ႇယဝ်ႉဢမ်ႇတူဝ်ႈ။ ႁဝ်းမႃးယူႇမိူင်းထႆး ႁဝ်းၵေႃႈလူဝ်ႇလႆႈႁူႉပိူင်မိူင်းထႆး မိူၼ်ၼင်ႇတၢင်းႁူင်းပွႆႇသဵင် MAP ႁဝ်းၵေႃႈ လၢတ်ႈပၼ်ယူႇတႃႇသေႇ ဢွၵ်ႇၶေႃႈမုၼ်းၶၢဝ်ႇပၼ်ယူႇတႃႇသေႇ မိူၼ်ၼင်ႇသိုဝ်ႇၶၢဝ်ႇၽူႈတွႆႇႁွၵ်ႈၸိူဝ်းၼႆႉၵေႃႈ ပိူၼ်ႈၵေႃႈၽၢင်ႉပၼ်ၵၼ်ယူႇၵူႈမိူဝ်ႈ။ ပၵ်းပိူင်မၢႆမီႈဢၼ်လႂ် ထုၵ်ႇဢမ်ႇထုၵ်ႇၵေႃႈ ႁႂ်ႈမေႃလိူၵ်ႈတူၺ်းၶၢဝ်ႇဢၼ်မီးတီႈဢၢင်ႈဢိင် ဢမ်ႇၸႂ်ႈဝႃႈၵႂႃႇတူၺ်းၼႂ်းတိၵ်ႉတွၵ်ႉ ဢၼ်ပိူၼ်ႈဝႃႈတႂ်ႈဝႃႈၼိူဝ် ဢမ်ႇမီးတီႈဢၢင်ႈဢိင်သင်ၼၼ်ႉ။ ပေႃးႁဝ်းႁူႉပၵ်းပိူင်မိူင်းပိူၼ်ႈၵေႃႈ ႁဝ်းတေမေႃၽၢင်ႉယူႇၽၢင်ႉၵိၼ်သေ တေဢမ်ႇမီးမိူဝ်ႈၵေႃႇၵၢၼ်ႁၢႆႉ။ ၵူၼ်းၼုမ်ႇဢၼ်ဝႃႈၼႆႉ ပေႃးမေႃသင်ႇသွၼ်ပွၼ်ႈပၼ်လီၵေႃႈ ၸၢင်ႈပဵၼ်မႃးၽူႈဢွၼ်ႁူဝ်လီၼႂ်းဝၼ်းမိူဝ်းၼႃႈ။ သင်ဝႃႈၵူၼ်းၼုမ်ႇဢမ်ႇမီးၼမ်ႉၵတ်ႉ ဢမ်ႇမေႃဝူၼ်ႉလီႁဵတ်းလီၵေႃႈ ၸၢင်ႈႁဵတ်းႁႂ်ႈၶိူဝ်းတႆးမိူဝ်းၼႃႈ တူၵ်းတႅမ်ႇလႆႈ။ ယွၼ်ႉၼၼ် ႁိူၼ်းလႂ် တူင်ႇဝူင်းၵူၼ်းလႂ်ၵေႃႈယဝ်ႉ တၵ်းလူဝ်ႇလႆႈသႂ်ႇၸႂ်ၼိူဝ်လုၵ်ႈဢွၼ်ႇၵူၼ်းၼုမ်ႇသေ ၸီႉၸမ်ပၼ် ႁႂ်ႈၶဝ်မေႃလိူၵ်ႈသဵၼ်ႈတၢင်းလီ။ တီႈမိူင်းၵုတ်ႈၼၼ်ႉ ယွၼ်ႉသိုၵ်းပလွင် TNLA ၵဵပ်းသိုၵ်းတႃႇႁဵတ်းတပ်ႉပႂ်ႉဝဵင်းလႄႈ ၵူၼ်းပိုၼ်ႉတီႈလႆႈဢွၼ်ၵၼ်ပၢႆႈထႅင်ႈ။ လႆႈႁူႉဝႃႈ ၼႂ်းဝဵင်းမိူင်းၵုတ်ႈ ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ယွၼ်ႉသိုၵ်း TNLA ၶဝ် ဢထမ်ႇမၵဵပ်းသိုၵ်းမႂ်ႇ တႃႇႁဵတ်းတပ်ႉပႂ်ႉဝဵင်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈဢွၼ်ၵၼ်ငိူင်ႉပၢႆႈဢွၵ်ႇထႅင်ႈဝႃႈၼႆ။ တႄႇဢဝ်ၼႂ်းဝၼ်းထီႉ 6 လိူၼ်မၢတ်ႉၶျ်ၼၼ်ႉမႃး တပ်ႉသိုၵ်းပလွင် TNLA ၶဝ် တဵၵ်းႁွင်ႉၽူႈဢုပ်ႉပိူင်ႇဝဵင်းမိူင်းၵုတ်ႈၶဝ် မႃးႁူပ်ႉထူပ်းၶဝ်သေ ၸီႉသင်ႇႁႂ်ႈၶဝ်ၶွတ်ႇၽွတ်ႈတပ်ႉပႂ်ႉဝဵင်းသေ ၵဵပ်းသိုၵ်းၸၢႆးယိင်း ၸိူဝ်းမီးဢႃႇယုၼႂ်းၵႄႈ 18 ပီ တေႃႇထိုင် 45 ပီၼႆလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈဢွၼ်ၵၼ်ငိူင်ႉပၢႆႈၽေးသိုၵ်းထႅင်ႈၼႆ ၵူၼ်းမိူင်းၵုတ်ႈၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၼႂ်းၸႄႈဝဵင်းမိူင်းၵုတ်ႈၼႆႉ မီးဝႆႉလၢႆၸၢဝ်းၶိူဝ်း မိူၼ်ၼင်ႇ တႆး မၢၼ်ႈ လီႇသေႃး ၶႄႇ ၶၢင် မႃႇႁူႇ လေႃႇဝေႃႇ ၵေႃႇလၶႃႉလႄႈ ထႅင်ႈလၢႆလၢႆၸၢဝ်းၶိူဝ်းတင်းၼမ်လႄႈ ၶဝ်ဝႃႈ ၼိုင်ႈႁိူၼ်းလႂ် ၵဵပ်းၼိုင်ႈၵေႃႉလႄႈ မၢင်ၸိူဝ်းၶိုၼ်းပၢႆႈၵွၼ်ႇယဝ်ႉ။ မိူၼ်ၸိူင်ႉၼင်ႇပိူင်ၵၢၼ်သိုၵ်းၼႆႉ ၼိုင်ႈႁိူၼ်းလႂ် တေလႆႈပၼ်ၼိုင်ႈၵေႃႉ ႁဵတ်းၸိူင်ႉၼၼ် ပေႃးဢမ်ႇပၼ်ၵေႃႈ ပေႃးပၼ်လႆႈငိုၼ်း 20 သႅၼ်ပျႃးၵေႃႈ ၶဝ်တေပွႆႇပၼ်ၼႆ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 10 လိူၼ်မၢတ်ႉၶျ်ပူၼ်ႉမႃးၼၼ်ႉ ၽူႈၵွၼ်းပွၵ်ႉဝဵင်းမိူင်းၵုတ်ႈၶဝ် လႆႈၶိုၼ်းသပ်းလႅင်းၼႄၵူၼ်းမိူင်းၼႂ်းပွၵ်ႉၶဝ်သေ ၼႂ်းဝၼ်းထီႉ 12 လိူၼ်မၢတ်ႉၶျ်ၼႆႉ ပေႃႈမႄႈပီႈၼွင်ႉၼႂ်းဝဵင်းၶဝ် ဢွၼ်ၵၼ်သူင်ႇလိၵ်ႈၸူး TNLA သၢၼ်ၶတ်းလွင်ႈၵဵပ်းသိုၵ်း တႃႇႁဵတ်းတပ်ႉပႂ်ႉဝဵင်းၼႆယဝ်ႉ။ ၼႂ်းၶၢဝ်းတၢင်း 7 လိူၼ် တီႈၼႂ်းဝဵင်းမိူင်းၵုတ်ႈ ဢၼ်သိုၵ်းပလွင် TNLA ၶဝ် ယိုတ်းသိမ်းဝႆႉၼႆႉ မီးလွင်ႈၵဵပ်းသိုၵ်းမႂ်ႇၼႂ်းဝဵင်း ဢမ်ႇလိူၵ်ႈၸၢႆးယိင်း ၸၢဝ်းၶိူဝ်းလီႇသေႃးလႄႈ ၵေႃႇလၶႃႉလႄႈ လၢႆလၢႆၸၢဝ်းၶိူဝ်းၼႂ်းဝဵင်းၼႆႉ သွၼ်ပၼ်ၵၢၼ်သိုၵ်းယဝ်ႉ ၶွတ်ႇၽွတ်ႈပဵၼ်တပ်ႉၵွင်ဝႆႉၼႆ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ပေႃးဝႃႈတူၵ်းမိူင်းၵုတ်ႈၼႆၸိုင် ဢဵၼ်ႁႅင်းၵူၼ်းၼႆႉ မီးပဵၼ်ပျူႇႁႃႇမိူင်းၵုတ်ႈၼၼ်ႉယဝ်ႉ။ ပေႃးဝႃႈပဵၼ်ပလွင်ပေႃးၼႆ TNLA ၶဝ်ဢဝ်ၵႂႃႇဢေႃႈ။ လီႇသေႃး ၵေႃႇလၶႃႉၶဝ်ၵေႃႈ လႆႈၵႂႃႇတီႈတပ်ႉၶဝ်ဢေႃႈ။ ၵၢၼ်ၵဵပ်းသိုၵ်းၼႆႉ ယူႇတႂ်ႈဢမ်းၼၢတ်ႈသိုၵ်း TNLA ၶဝ်ၵႂႃႇၵူၺ်း။ ၸုမ်းၸိူဝ်းၼၼ်ႉ တေပွႆႇဝႆႉပၼ်ဝဵင်းၵဝ်ႇလႄႈၵဝ်ႇၶႃႈၵူၺ်း။ ဢၼ်ၵိုတ်းဝႆႉၼၼ်ႉ တေလႆႈတိုၵ်းတေႃးၵႂႃႇ တေမီးမႃးၸိူင်ႉၼႆၵူၺ်းၼင်ႇၵဝ်ႇဝႃႈၼႆ။ ဝၢႆးသေသိုၵ်းပလွင် TNLA လႄႈ တပ်ႉသိုၵ်းႁူမ်ႈပွင်ၶဝ် ၵုမ်းၵမ်လႆႈဝဵင်းမိူင်းၵုတ်ႈ မိူဝ်ႈဝၼ်းထီႉ 24 7 လိူၼ် ပီ 2024 ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ယဝ်ႉ ပၢင်တိုၵ်းၵေႃႈယဵၼ်ဝႆႉလႄႈ ၵူၼ်းၼႂ်းပိုၼ်ႉတီႈၵမ်ႈၼမ် လႆႈပွၵ်ႈမိူဝ်းယူႇသဝ်းၶိုၼ်းႁိူၼ်းယေးၽႂ်မၼ်းၼႆယဝ်ႉ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈဢွၼ်တၢင်း ၵူၼ်းသူႇသမ်းၵိၼ်ယႃႈမဝ်းၵမ် ၼႂ်းၸႄႈဝဵင်းမိူင်းၵုတ်ႈၸိူဝ်းၼႆႉ ထုၵ်ႇတီႉၺွပ်းၼၼ်ႉၵေႃႈ သိုၵ်းၶဝ်ၵဵပ်းဢဝ်ဝႆႉသေ လႆႈသူင်ႇၵႂႃႇတီႈတပ်ႉပၢင်သဝ်း TNLA ၸုသိုၵ်းမႂ်ႇယဝ်ႉ ပၼ်ပၢင်သွၼ်ၵၢၼ်သိုၵ်းၼႆယဝ်ႉ။ ၵူၼ်းၵိၼ်ယႃႈမဝ်းၵမ်ၼႂ်းဝဵင်းၼႆႉ ၵူၼ်းဢၼ်ဢွၵ်ႇၵႂႃႇလႄႇမူၼ်ႈသိူဝ်း ယၢမ်းၵၢင်ၶမ်ႈၵၢင်ၶိုၼ်းၵေႃႈ သိုၵ်း TNLA ၸၼ်ဢဝ်ၵႂႃႇ။ ဢပျတ်ႈၵမ်းလိုၼ်းသုတ်းတႄႉ ၵွပ်ႈပိူဝ်ႈဢမ်ႇၸႂ်ႈၶဝ်ဢွၵ်ႇၵႂႃႇမႃးၼၼ်ႉၵူၺ်း ၵူႈလွင်ႈလွင်ႈၼႆႉ ၶဝ်တမ်းပိူင်သိုၵ်းမႃႇသႄႇလေႃးဝႆႉထိုင် 6 မူင်းၵၢင်ၼႂ်။ တီႈတႄႉမၼ်း ၶဝ်ၶႂ်ႈၵဵပ်းၵူၼ်းၵူၺ်း ပေႃးဝႃႈၽႂ်ဢမ်ႇပၼ်လႆႈသင်ၶဝ်ၼႆ တေလႆႈပႃးၵႂႃႇၶဝ်ႈသိုၵ်းၸိူဝ်းၼႆႉဢေႃႈ ၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၼႆႉၼင်ႇၼႆ။ ၼၢင်းယိင်းၼႂ်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈတႄႇမၼ်းလႆႈငိၼ်းဝႃႈ သိုၵ်း TNLA ၶဝ်တေပၼ်ပၢင်သွၼ်သိုၵ်းၵူၼ်းပိုၼ်ႉတီႈ တႃႇၸုမ်းသိုၵ်းၵူၼ်းမိူင်း ဢၼ်တိုၵ်ႉၶွတ်ႇၽွတ်ႈမႂ်ႇ ၼႂ်းဝဵင်းၼႆသေတႃႉ ယွၼ်ႉၽူႈယႂ်ႇၵူၼ်းလူင်ၼႂ်းဝဵင်းၶဝ် ဢွၼ်ၵၼ်သၢၼ်ၶတ်းလႄႈ ၶဝ်သိုပ်ႇႁဵတ်းႁိုဝ်ၵႂႃႇၼႆ တေႃႇထိုင်ယၢမ်းလဵဝ် ဢမ်ႇႁူႉဝႃႈၼႆ။ တီႈဝဵင်းမိူင်းၵုတ်ႈၼႆႉ ဢၼ်ပဵၼ်ဝဵင်းလႅၼ်လိၼ်ၸပ်းမိူင်းတႆး ဝဵင်းလိူဝ်ႇပၢႆသေဢမ်ႇၵႃး ပဵၼ်ဝဵင်းဢၼ်ဢွၵ်ႇသဵင်ၸိုဝ်ႈသဵင်လိုဝ်းလင်ဝႆႉလႄႈ သိုၵ်း TNLA ၶဝ်ၼႆႉ ၶွတ်ႇၽွတ်ႈဝႆႉပိူင်ၽွင်းငမ်းဝႆႉသေ မီးတပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF တပ်ႉၽႅၼ်ၵၢၼ်သိုၵ်းမိူင်းၵုတ်ႈ 1221၊ 1222၊ 1223 ၸႅဝ်းႁူမ်ႈတီႇမူဝ်ႇၶရေႇတိၵ်ႉ လုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF လႄႈ တပ်ႉသိုၵ်းၸၢဝ်းၶိူဝ်းၶၢင် KIA ၸိူဝ်းၼႆႉၵေႃႈ တူင်ႉၼိုင်ၵႂႃႇမႃးဝႆႉၼႆယဝ်ႉ။